ႁႃးလွင်ႈလီႁူႉ ဢွၼ်တၢင်းတေပႆၶိုၼ်ႈလွႆသုထဵပ်ႈ မျႃႉသပိတ်ႈ ၵဵင်းမႆႇ။ ပေႃးႁွတ်ႈထိုင်မႃးၵၢင်ၶမ်ႈ ဝၼ်းထီႉ 30 လိူၼ်ထူၼ်ႈ 5 ပီ 2026 ၼႆၸိုင် တီႈဝဵင်းၵဵင်းမႆႇ တေၸတ်းႁဵတ်းပၢင်ပွႆး ပႆၶိုၼ်ႈလွႆသုထဵပ်ႈ မျႃႉသပိတ်ႈ ၵဵင်းမႆႇ။ မီးလွင်ႈတၢင်းယုမ်ႇယမ်ဝႃႈ လွင်ႈပႆၶိုၼ်ႈလွႆ ၵႂႃႇဝႆႈၽြႃးထၢတ်ႈလွႆသုထဵပ်ႈၼႆႉ တေလႆႈႁပ်ႉၵုသူဝ်ႇဢၼ်ယႂ်ႇလူင်ၼႆယဝ်ႉၶႃႈ။ ၼင်ႇႁိုဝ် ၵုသူဝ်ႇၵေႃႈလႆႈ တၢင်းမူၼ်ႈသိူဝ်းၵေႃႈမီး သေယဝ်ႉၵူၺ်းဢမ်ႇၵႃး ဢမ်ႇထုၵ်ႇၺႃး ပိူၼ်ႈၵၢဝ်ႇၼႄသႄႉသွမ်းဝၢႆးလိုၼ်းၼၼ်ႉ ၶႅၼ်းတေႃႈတိုဝ်းၵမ်ႁဵတ်းၸွမ်းၼင်ႇႁႃႈၶေႃႈၼႆႉသေၵမ်း။ ၶေႃႈထီႉၼိုင်ႈ ၼုင်ႈသိူဝ်ႈၶူဝ်းယဵင်ႇငႄႇ ၶူဝ်းတႆး ၶူဝ်းပိုၼ်ႉမိူင်း ဢမ်ႇၼၼ် သိူဝ်ႈၶူဝ်းသီၶၢဝ်။ ၶေႃႈထီႉသွင် မိူဝ်ႈၽွင်းၵႂႃႇပႆၶိုၼ်ႈလွႆၼၼ်ႉ ယႃႇပေပႃးၵႂႃႇၼမ်ႉမဝ်း လႅၼ်းယႃႈ။ ၶေႃႈထီႉသၢမ် ယႃႇပေလႃႈလႄႇၵႂႃႇတိူဝ်ႉၵႂႃႇတၢဝ်းပိူၼ်ႈ ႁႂ်ႈမီးလွင်ႈတၢင်းယဵင်ႇငႄႇ။ ၶေႃႈထီႉသီႇ ယႃႇပေပႅတ်ႈယုၵ်ႉယႃႉၵႃႈပွင်ႇၵႃႈပဵၼ် ႁႂ်ႈလႆႈပႅတ်ႈပဵၼ်တီႈပဵၼ်တၢင်း တီႈဢၼ်ပိူၼ်ႈႁၢင်ႈႁႅၼ်းတမ်းဝႆႉပၼ်ၼၼ်ႉ။ ၶေႃႈထီႉႁႃႈ မိူဝ်ႈၵႂႃႇဢဝ်တၢင်းၵိၼ်တၢင်းယမ်ႉ ဢၼ်ပိူၼ်ႈၸၢၵ်ႇၵႃႉလဵင်ႉလူၼၼ်ႉၵေႃႈ ဢဝ်တႃႇၸဝ်ႈၵဝ်ႇၵိၼ် မိူဝ်ႈၽွင်းပႆၶိုၼ်ႈလွႆၵႃႈၼၼ်ႉၵူၺ်း။ ယႃႇပေဢဝ်တင်းၼမ်တင်းလၢႆ သႂ်ႇထူင်သႂ်ႇထူင်သေပွၵ်ႈႁိူၼ်း ၵူဝ်ပိူၼ်ႈၼႄဝႃႈပဵၼ်ၵူၼ်းလေႃးၽႃႉလႄႈ ဢမ်ႇဝူၼ်ႉတႃႇၵူၼ်းတင်းၼမ်သေ တေၸၢင်ႈတိူဝ်ႉၶိူၵ်ႈသရေႇၼႃႈတႃၸဝ်ႈၵဝ်ႇၵူၺ်းဢမ်ႇၵႃး တေၸၢင်ႈတိူဝ်ႉၶိူၵ်ႈသရေႇၼႃႈတႃၸိူဝ်ႉၶိူဝ်းပႃးထႅင်ႈလူးၵွၼ်ႇၶႃႈ။ ၼင်ႇႁိုဝ်ပိူၼ်ႈသမ်ႉပေႃးတေႁၼ်ထိုင်ဝႃႈ ပီႈၼွင်ႉႁႅင်းၵၢၼ်ၼႆႉ မီးလွင်ႈတၢင်းယဵင်ႇငႄႇ လႆႈႁူပ်ႉပိူင်ၵူၼ်းတႄႉၼႆၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။ မီးၽူႈလႂ်ၽႂ်ႁၢင်ႈႁႅၼ်းတေပႆၶိုၼ်ႈၽွင်ႈၶႃႈၼေႃႈ။